သုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈတီႈၶႃႈၼေႃႈၶႃႈ။ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆးၶႃႈၼေႃႈ သွၼ်ပၼ်ဝၼ်းလီဝၼ်းဢွတ်ႇၶႃႈ။ မိူဝ်ႈလဵဝ်ထိုင်တူဝ်ၽႅတ်ႉသႅင်ၶၢတ်ႇ ၵၢၼ်သွၼ်မႆႉဢတ်ႉၼႆၶႃႈၼေႃႈ။ မႆႉဢတ်ႉၶႃႈ ဢတ်ႉ ဢတ်ႉၶႃႈၼေႃႈ။ ၶေႃႈ 6 ၶႃႈ။ ၺ ပေႃးတၽႅတ်ႈ ၺၢတ်၊ ၺ ပေႃးတၽႅတ်ႈ ယၵ်း ၺၢတ်ႇ၊ ၺ ပေႃးတၽႅတ်ႈ ၸမ်ႈ ၺၢတ်ႈ၊ ၺ ပေႃးတၽႅတ်ႈ ၸမ်ႈၼႃႈ ၺၢတ်း၊ ၺ ပေႃးတၽႅတ်ႈ ၸမ်ႈတႂ်ႈ ၺၢတ်ႉ၊ ၺ ပေႃးတၽႅတ်ႈ ယၵ်းၶိုၼ်ႈ ၺၢတ်ႊ။ ၺၢတ် ၺၢတ်ႇ ၺၢတ်ႈ ၺၢတ်း ၺၢတ်ႉ ၺၢတ်ႊ။ ၶေႃႈ 7 တ ပေႃးတၽႅတ်ႈ တၢတ်၊ တ ပေႃးတၽႅတ်ႈ ယၵ်း တၢတ်ႇ၊ တ ပေႃးတၽႅတ်ႈ ယၵ်းၸမ်ႈ တၢတ်ႈ၊ တ ပေႃးတၽႅတ်ႈ ၸမ်ႈၼႃႈ တၢတ်း၊ တ ပေႃးတၽႅတ်ႈ ၸမ်ႈတႂ်ႈ တၢတ်ႉ၊ တ ပေႃးတၽႅတ်ႈ ယၵ်းၶိုၼ်ႈ တၢတ်ႊ။ တၢတ် တၢတ်ႇ တၢတ်ႈ တၢတ်း တၢတ်ႉ တၢတ်ႊ။ ၶေႃႈ 8 ထ ပေႃးတၽႅတ်ႈ ထၢတ်၊ ထ ပေႃးတၽႅတ်ႈ ယၵ်း ထၢတ်ႇ၊ ထ ပေႃးတၽႅတ်ႈ ယၵ်းၸမ်ႈ ထၢတ်ႈ၊ ထ ပေႃးတၽႅတ်ႈ ၸမ်ႈၼႃႈ ထၢတ်း၊ ထ ပေႃးတၽႅတ်ႈ ၸမ်ႈတႂ်ႈ ထၢတ်ႉ၊ ထ ပေႃးတၽႅတ်ႈ ယၵ်းၶိုၼ်ႈ ထၢတ်ႊ။ ထၢတ် ထၢတ်ႇ ထၢတ်ႈ ထၢတ်း ထၢတ်ႉ ထၢတ်ႊ။ ၶေႃႈ 9 ၼ ပေႃးတၽႅတ်ႈ ၼၢတ်၊ ၼ ပေႃးတၽႅတ်ႈ ယၵ်း ၼၢတ်ႇ၊ ၼ ပေႃးတၽႅတ်ႈ ယၵ်းၸမ်ႈ ၼၢတ်ႈ၊ ၼ ပေႃးတၽႅတ်ႈ ၸမ်ႈၼႃႈ ၼၢတ်း၊ ၼ ပေႃးတၽႅတ်ႈ ၸမ်ႈတႂ်ႈ ၼၢတ်ႉ၊ ၼ ပေႃးတၽႅတ်ႈ ယၵ်းၶိုၼ်ႈ ၼၢတ်ႊ။ ၼၢတ် ၼၢတ်ႇ ၼၢတ်ႈ ၼၢတ်း ၼၢတ်ႉ ၼၢတ်ႊ။ ၶေႃႈ 10 ပ ပေႃးတၽႅတ်ႈ ပၢတ်၊ ပ ပေႃးတၽႅတ်ႈ ယၵ်း ပၢတ်ႇ၊ ပ ပေႃးတၽႅတ်ႈ ယၵ်းၸမ်ႈ ပၢတ်ႈ၊ ပ ပေႃးတၽႅတ်ႈ ၸမ်ႈၼႃႈ ပၢတ်း၊ ပ ပေႃးတၽႅတ်ႈ ၸမ်ႈတႂ်ႈ ပၢတ်ႉ၊ ပ ပေႃးတၽႅတ်ႈ ယၵ်းၶိုၼ်ႈ ပၢတ်ႊ။ ပၢတ် ပၢတ်ႇ ပၢတ်ႈ ပၢတ်း ပၢတ်ႉ ပၢတ်ႊ။ ဢေႃႈၶႃႈ ၶေႃႈ 6 ထႅင်ႈၵမ်းၶႃႈၼေႃႈ။ ၺၢတ် ၺၢတ်ႇ ၺၢတ်ႈ ၺၢတ်း ၺၢတ်ႉ ၺၢတ်ႊ။ ၶေႃႈ 7 တၢတ် တၢတ်ႇ တၢတ်ႈ တၢတ်း တၢတ်ႉ တၢတ်ႊ။ ၶေႃႈ 8 ထၢတ် ထၢတ်ႇ ထၢတ်ႈ ထၢတ်း ထၢတ်ႉ ထၢတ်ႊ။ ၶေႃႈ 9 ၼၢတ် ၼၢတ်ႇ ၼၢတ်ႈ ၼၢတ်း ၼၢတ်ႉ ၼၢတ်ႊ။ ၶေႃႈ 10 ပၢတ် ပၢတ်ႇ ပၢတ်ႈ ပၢတ်း ပၢတ်ႉ ပၢတ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵေႃႈၵမ်းသွင်ၵမ်းၶႃႈၼေႃႈ။ ၵေႃႈလႆႈ ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ သူးတွင်းႁႂ်ႈတိူဝ်ႉထီႇ ႁႂ်ႈယူႇလီၵိၼ်မၢၼ်ႇ မီးငိုၼ်းမီးၶမ်းၵၼ်ၶႃႈၼေႃႈ။ တိုၼ်ႇမႃးႁႂ်ႈႁၼ်ငိုၼ်းႁၼ်ၶမ်းၶႃႈၼေႃႈ။ ဢေႃႈၶႃႈ ႁဵတ်းသင်ၵေႃႈ ႁႂ်ႈၵႃႈဢွၵ်ႇၶႆႈမၢၼ်ႇၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တီႈၼႂ်းၾဵတ်ႉပုၵ်ႉၵေႃႈမီးၶႃႈၼေႃႈ၊ တီႈၼႂ်းယူႇထုပ်ႉၵေႃႈမီး သွၼ်ပၼ်ၶႃႈ၊ သွၼ်ပၼ်လၢႆၶႃႈၼေႃႈ၊ သွၼ်ပၼ်ဝၼ်းလီဝၼ်းဢွတ်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။